ပေႃးၽွၵ်ႈၵႃႈ ၼွင်ႉယွၼ်းတူၺ်းထူဝ်းရသပ်းပေႉၵမ်းၼႆႉ။ ပေႉယုမ်ႉဢုပ်ႇၸွမ်းၽႂ် ပေႉဢၢပ်ႈသိူဝ်းၵႄႈလႃႇ။ ဢုပ်ႇၸွမ်းမႆႈလူႁိုဝ် ၸေႃႉလဵဝ်ဢႃႈ။ ၼွင်ႉယွၼ်း။ ႁေး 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 တေႁႅင်းၼၼ်ႉ ၽၢၼ်ႇၼႃႈ တိုၵ်ႉဢုပ်ႇၸွမ်းတႆးၵေႃႉၼႆႉ ယုမ်ႇၸႂ်ၵၼ်ၼႆၵႂႃႇ။ ယိပ်းမိုဝ်းၼႃႇၵေႃႈ။ ဢဝ်တူၺ်း ဢဝ်တူၺ်းလႄႈ။ ပီႈဢမ်ႇမီးသင် တေသိူင်ႇၼွင်ႉလူး။ ၼွင်ႉယုမ်ႇၸႂ်ပီႈၵႄႈ။ ပေႃးပႃႇတီႇမႃးႁဝ်းလႄႈၼႆၼေႃႈ ၼမ်ႉတူၵ်းၸဵတ်းသီ ၼွင်ႉတေၶႂ်ႈၵႂႃႇလႄႈ။ ၶႂ်ႈၵႂႃႇ။ ၼၼ်ႉၼႃႇ။ လႄႈၵေႃႈ ၼွင်ႉ မႃးၵဵပ်းငိုၼ်း။ တင်းမူတ်း 1,650 ဝၢတ်ႇ။ လူဝ်ႇၸီႉၶိုၼ်းၼၼ်ႉၼႃႇ။ တင်းမူတ်းၶဝ်လႄႈဝႃႈ။ ႁႄႇလူဝ်ႇ လူဝ်ႇ။ တႃႇၶႂ်ႈၶိတ်ႈယဝ်ႉ။ ပီႈဢဝ်တီႈၼွင်ႉၸၢႆႇၽွင်ႈလႄႈ။ ဢမ်ႇပဵၼ်သင်ၼွင်ႉ၊ ပီႈပဵၼ်ၵူၼ်းၸၢႆး ၵိၼ်ၶဝ်ႈတႃႇလဵဝ်ၵူၺ်း။ မွၵ်ႈၼႆႉတႄႉ ပီႈႁဵတ်းဢမ်ႇလႆႈၼႆၵေႃႈ ပီႈပဵၼ်ၵူၼ်းဢမ်ႇလႆႈလွင်ႈၵေႃႉၼိုင်ႈၵူၺ်းဢႃႈ။ ပီႈၽေႃးၵႃႉ။ ၵႂႃႇၼႆႁႃႉ ၵႂႃႇႁႃလႄႈ။ ၶႃႈၶႂ်ႈၵိၼ်လဝ်ႈၼႃႇ ပႆႇၵိၼ်လၢႆဝၼ်းၼႃႇၼႆႉ။ ႁိူၺ်း ၼူၼ်း ပႆႇသုၵ်းဢဝ်ၶဝ်ႈၽၵ်းၼၼ်ႉ။ ဢၢႆႈယုမ်ႇ ႁႃႉ ၵိၼ်လဝ်ႈၵႃႈၼႆႉ ဢွင်ႇလႃႈၼႆႉ။ ဢူဝ်း လႆႈၵႂႃႇဢၢႆႈလမ် ၵဝ်မၵ်ႉလၢႆလဝ်ႈၼႆႉ ၵဝ်ႁဵတ်းၼႆၵႂႃႇ ၵဝ်ပႂ်ႉမႂ်းလၢႆဝၼ်းယဝ်ႉၼႆႉ။ ၵႂႃႇ ၵႂႃႇ ဝၼ်းၼၼ်ႉ ပီႈယုမ်ႇ။ ပႆလႃႈ။ မႃး ပီႈၵေႃႈ။ ပီႈယုမ်ႇ ပႆႇလႆႈၵၼ်လႆႈၼႃႇ။ ပီႈဢမ်ႇႁၼ်ၼၼ်ႉၼႃႇ ႁဝ်းတိုၵ်ႉႁဵတ်းၶဝ်ႈၽၵ်းၼႃႇ။ မၼ်းဢမ်ႇႁၼ်ၼၼ်ႉၼႃႇ ၵေႃႈလူဝ်ႇလႄႇၸွမ်းတႆးၵေႃႉၼႃႇ လူဝ်ႇၵိၼ်လဝ်ႈၼႃႇ။ ႁဵတ်းၵေႃႉလဵဝ် ၵိၼ်ၵေႃႉလဵဝ်ၵေႃႈ ၶဝ်ႈၸၢင်ႈၽၵ်းၸၢင်ႈၼႃႇ ၵေႃႈမႃးၵိၼ်ၼေႃႈ။ ၵႂႃႇလႃႈ ၵဝ်ပႆႇၵႂႃႇ ၵဝ်ၶႅင်ၼႆႉ ဢမ်ႇႁႂ်ႈၵိၼ်မႃး။ ႁေႃႈ တႄႇမိူဝ်ႈမီးမေးၼႆႉၵေႃႈ ဢမ်ႇဢဝ်ႁႂ်ႈမဵဝ်းၼၼ်ႉၼေႃႈ။ ၸူဝ်ႈမႃးတႄႇၼႃႈႁိူၼ်းၸွမ်းၼွင်ႉၼူၼ်းၼႆႉၵေႃႈ ဢဝ်ၼႃႈႁိူၼ်းပဵၼ်ယႂ်ႇၼၼ်ႉၼႃႇ မိူဝ်ႈဝႃး ၸၢင်ႈလႄႈ မိူဝ်းၵႂႃႇၵွၼ်ႇလႃႈ ဢၢႆႈ ၵဝ်ပႆၵိၼ်ၶဝ်ႈၽၵ်းၸွမ်းမေးဢေႃႈ မေးတေႁဵတ်းၶဝ်ႈၽၵ်းယူႇၼႂ်းႁွင်ႈ။ ဢဝ်ဝႃႈလႆႈ ပေႃးၼၼ် ၶႃႈၵႂႃႇၼႃႇ။ ပီႈဢမ်ႇၶႂ်ႈၵႂႃႇလႄႇၸွမ်းမႂ်းၵေႃႉပီႈဢႃႈ။ ၵႂႃႇမိူဝ်ႈလႂ်ၵေႃႈလႆႈဢေႃႈ တႆးၵေႃႉၼၼ်ႉ မၼ်းဢႃႇယုယႂ်ႇပိူၼ်ႈၼၼ်ႉ ၼႃႈႁိူၼ်းႁဝ်းၼၼ်ႉ လူဝ်ႇလႆႈပၼ်ၶၢဝ်းယၢမ်းမၼ်းၼမ်ၼမ် ပၼ်တၢင်းဢႃႇယုယႂ်ႇၼမ်ၼမ်။ ပီႈမီးၼွင်ႉၵေႃႉလဵဝ် ၼွင်ႉၵေႃႈမီးပီႈၵေႃႉလဵဝ်။ ပေႃးဝႃႈပီႈၵႂႃႇလႄႇၸွမ်းတႆးၵေႃႉ ၽႂ်ဢမ်ႇတေယူႇၸွမ်းၼွင်ႉလႃႇ။ ပီႈႁဵတ်းဢမ်ႇလႆႈၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ပီႈလိူၵ်ႈၼွင်ႉယဝ်ႉလူး။ ပီႈၵေႃႈလူဝ်ႇလႆႈလုမ်းလႃးၼွင်ႉၼၼ်ႉၼႃႇ ႁႂ်ႈမၼ်းထိုင်တၢၼ်ႇ ပေႃႈမႄႈလုမ်းလႃးၼွင်ႉမႃး။ ပီႈတေႁၵ်ႉၼွင်ႉမိူၼ်ၸိူင်ႉၼင်ႇ ပေႃႈမႄႈၼွင်ႉႁၵ်ႉၼွင်ႉၼၼ်ႉၼႃႇ။ ၼွင်ႉၵေႃႈတေႁၵ်ႉပီႈမိူၼ်တီႈပီႈႁၵ်ႉၼွင်ႉၼၼ်ႉမိူၼ်ၵၼ်ဢေႃႈ။